ႁဝ်းၶႃႈမႃးထွမ်ႇတူၺ်း ၽွတ်ႉၶၢတ်ႉ ဢၼ်မီးႁူဝ်ၶေႃႈဝႆႉဝႃႈ ၵူၼ်းၼုမ်ႇႁဵၼ်းဢမ်ႇထိုင်တီႈ ၶၢတ်ႇတၢင်းႁူႉၵႅမ်တူဝ် ၸၢင်ႈႁၢမ်းၽူႈဢွၼ်ႁူဝ်မိူဝ်းၼႃႈ ၼႆၼၼ်ႉၶႃႈဢေႃႈ။ ပၢႆးပိင်ႇၺႃႇဢၼ်ဝႃႈၼႆႉ ပေႃးဢဝ်ၾိင်ႈၵူၼ်းပၢၼ်မႂ်ႇဝႃႈ မၼ်းပဵၼ်သုၼ်ႇၶိုၵ်ႉတွၼ်းလူင်ဢၼ်ၼိုင်ႈ ဢၼ်ၵူၼ်းၵူႈၵေႃႉတၵ်းတေလႆႈႁပ်ႉ။ ဝႃႈၼၼ်သေတႃႉ မိူင်းႁူမ်ႈတုမ်မၢၼ်ႈသမ်ႉ ၵၢၼ်မိူင်းၵၢၼ်သိုၵ်းပဵၼ်ယႂ်ႇဝႆႉၵူၺ်းလႄႈ တႃႇပူၵ်းပွင်ၾၢႆႇပၢႆးပိင်ႇၺႃႇသမ်ႉ ယုပ်ႈယွမ်းႁႅင်း။ ၸိူဝ်းပဵၼ်ပေႃႈမႄႈလုၵ်ႈဢွၼ်ႇတႄႉ ၶႂ်ႈႁႂ်ႈလုၵ်ႈလၢင်းၸဝ်ႈၵဝ်ႇ ႁဵၼ်းသွၼ်ၶိုတ်းၸၼ်ႉၶိုတ်းၵၢပ်ႈသေတႃႉ ငဝ်းလၢႆးဢမ်ႇပၼ်။ ၸိူဝ်းတိုၵ်ႉမီးသုၼ်ႇႁဵၼ်းၵေႃႈ ဝၢၼ်ႈမိူင်းယုင်ႈလႄႈ ဢမ်ႇႁူႉယိူင်းမၢႆၸဝ်ႈၵဝ်ႇတႅၵ်ႇလႅင်းသေ ႁဵၼ်းပႆႇတၼ်းထိုင်တီႈ ယွမ်းၵၢၼ်ႉပႅတ်ႈၵေႃႈမီး။ ၸင်ႇၼၼ် ဢမ်ႇဝႃႈမိူင်းတႆး ဢမ်ႇဝႃႈမိူင်းႁူမ်ႈတုမ်ပတ်းပိုၼ်ႉ တႃႇမီးမႃးၽူႈဢွၼ်ႁူဝ်လီ ၼႂ်းၵူႈတူင်ႇတၢင်ႇၼၼ်ႉ ႁူဝ်ၼပ်ႉမၼ်းဢေႇမႃး။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ တႃႇဝၢၼ်ႈမိူင်းလႄႈၵူၼ်းမိူင်း တေမီးလွင်ႈၶိုၼ်ႈယႂ်ႇၶိုပ်ႈၼႃႈၼၼ်ႉ ပၢႆးပိင်ႇၺႃႇပဵၼ်ပိုၼ်ႉထၢၼ်ႁႅင်းယႂ်ႇလူင်ဢၼ်ၼိုင်ႈ ပဵၼ်ၵၢၵ်ႇသေႃးလူင်ဢၼ်ၼိုင်ႈ ဢၼ်တေပိုတ်ႇၽုၺ်ႇပၼ်သုၼ်ႇလီတိုဝ်ႉတၢင်းလီ။ ၶႂ်ႈလႆႈဝၢၼ်ႈ ၶႂ်ႈလႆႈမိူင်းၵူၺ်းသေ ဢမ်ႇပူၵ်းပွင်ထႅမ်ၼမ်ႉၵတ်ႉပၼ်ၵူၼ်းမိူင်းတႄႉ တႃႇပဵၼ်မႃးၸိုင်ႈမိူင်းဢၼ်ၵတ်းယဵၼ်ၶိုၼ်ႈယႂ်ႇမႂ်ႇသုင်ၼၼ်ႉဢမ်ႇငၢႆႈ။ တႃႇပူၵ်းပွင်ၵူၼ်းမိူင်းသမ်ႉ တၵ်းလူဝ်ႇမီးပၢႆးပိင်ႇၺႃႇဢၼ်မီးလၵ်းၸဵင် ၶိုတ်းၸၼ်ႉလုမ်ႈၾႃႉထႅင်ႈ။ ၼႂ်းမိူင်းတႆးပႃးၸဵမ်မိူင်းႁူမ်ႈတုမ်မၢၼ်ႈပတ်းပိုၼ်ႉသမ်ႉ ဢမ်ႇထိုင်တီႈဝႃႈၶၢတ်ႇၵၢၼ်ပၢႆးပိင်ႇၺႃႇတင်းပိုၵ်းသေတႃႉ ပၢႆးပိင်ႇၺႃႇဢၼ်မီးယူႇၼၼ်ႉသမ်ႉ ပႆႇထိုင်တီႈလီတီႈၶိုၵ်ႉလႆႈ ၵွပ်ႈငဝ်းလၢႆးဝၢၼ်ႈမိူင်းဢမ်ႇၼိမ်သဝ်း။ တေႃႈတႄႉမီးဝႆႉဝႃႈ ႁွင်ႈၵၢၼ်ၾၢႆႇပၢႆးပိင်ႇၺႃႇၼႆၵူၺ်း ဢမ်ႇမီးလူင်ပွင်ၸိုင်ႈၸႅတ်ႈၸၢင်ႇ ဢမ်ႇမီးပၵ်းပိူင်ဢၼ်လီငၢမ်း ႁူမ်ႇငမ်းပူၵ်းပွင်ပၼ်လႄႈ ႁဵတ်းႁႂ်ႈပၢႆးပိင်ႇၺႃႇမိူင်းႁူမ်ႈတုမ်မၢၼ်ႈ တူၵ်းလုၵ်းတူၵ်းလဝ်ႈၵႂႃႇၵမ်းလွႆးလွႆးၼႆ မေႃသွၼ် CDM ၼႂ်းမိူင်းတႆးပွတ်းဢွၵ်ႇၵေႃႉၼိုင်ႈ ထတ်းသၢင်လၢတ်ႈၼင်ႇၼႆ။ ၽိူဝ်ႇသေပိူင်ပၢႆးပိင်ႇၺႃႇပႆႇတဵမ်ထူၼ်ႈ လုၵ်ႈဢွၼ်ႇၵူႈၵေႃႉၼႂ်းမိူင်းတႆးသမ်ႉ ဢမ်ႇမီးသုၼ်ႇလႆႈၶိုၼ်ႈႁဵၼ်းၵူႈၵေႃႉ။ မိူဝ်ႈပီ 2015 ၼၼ်ႉ ၸွမ်းၼင်ႇ UNOCHA ႁၢႆးငၢၼ်းဝႆႉတႄႉ လုၵ်ႈဢွၼ်ႇတႄႇဢႃႇယု 3 ပီထိုင် 5 ပီၼႆႉ ဢမ်ႇမီးသုၼ်ႇၶိုၼ်ႈႁဵၼ်းပဵၼ်တၢင်းၵၢၼ် တေႃႈတႄႉမီး 20% ၵူၺ်း။ ၽွင်းၼၼ်ႉ ငဝ်းလၢႆးဝၢၼ်ႈမိူင်းယင်းတိုၵ်ႉၼိမ်။ ၽွင်းမီးၽႅၼ်ယၢၼ်သိုၵ်း 1027 ဢၼ်ၸုမ်းဢူၺ်းလီပွတ်းႁွင်ႇသၢမ်ပီႈၼွင်ႉ သိုၵ်းတဢၢင်း သိုၵ်းၵူဝ်းၵၢင်ႉ သိုၵ်းရၶႅင်ႇၼႆႉ ၶႅၼ်းၼႃႇ လုၵ်ႈဢွၼ်ႇႁၢမ်းၵၢၼ်ႁဵၼ်း ၼပ်ႉႁူဝ်ပၢၵ်ႇႁူဝ်ႁဵင်။ ဢိင်ၼိူဝ်ပၢႆးပိင်ႇၺႃႇဢမ်ႇမီးလၵ်းၸဵင် ၶိုတ်းလုမ်ႈၾႃႉၵေႃႈပိူင်ၼိုင်ႈ၊ ၵၢၼ်ႁႃၵိၼ်လဵင်ႉတွင်ႉၵူၼ်းမိူင်းၵပ်ႉၵိၼ်းၵေႃႈပိူင်ၼိုင်ႈလႄႈ ၸိူဝ်းႁဵၼ်းၵေႃႈႁဵၼ်းဢမ်ႇတၼ်းသုတ်း ဢမ်ႇတၼ်းထိုင်တီႈယွတ်ႈႁွတ်ႈတီႈပၢႆ။ ၽွင်းသိုၵ်းမၢၼ်ႈတႄႇယိုတ်းဢႃႇၼႃႇ 2021 ၼၼ်ႉ ႁွင်ႈၵၢၼ်ၾၢႆႇပၢႆးပိင်ႇၺႃႇမိူင်းႁူမ်ႈတုမ်မၢၼ်ႈတႄႉ တင်ႈႁူဝ်ၶေႃႈဝႃႈ ၽႅၼ်ၵၢၼ်ပၢႆးပိင်ႇၺႃႇၸိူဝ်ႉၸၢတ်ႈ ဢၼ်ၾၢႆႇမၢၼ်ႈဝႃႈ အမျိုးသားပညာရေးမဟာဗျူဟာစီမံကိန်း 2021 ထိုင် 2030 ၼႆသေ ဢုပ်ႇၵၼ်တႃႇႁႂ်ႈလုၵ်ႈဢွၼ်ႇၵူႈၵေႃႉ ပႃးၸဵမ်ၵူၼ်းဢမ်ႇၶႅင်ႁႅင်းလႄႈ လုၵ်ႈဢွၼ်ႇၸိူဝ်းၺႃးပွႆႇပိုၼ်ႉပွႆႇပႅတ်ႈၸိူဝ်းၼၼ်ႉ ႁႂ်ႈမီးသုၼ်ႇၶဝ်ႈႁဵၼ်းတဵမ်ထူၼ်ႈၼႆယူႇ။ ၵူၺ်းၵႃႈ ၼႂ်းၶၢဝ်းတၢင်းသိုၵ်းယိုတ်းမိူင်းမႃး 5 ပီၼႆႉ ပၢင်တိုၵ်းၼမ် ၵူၼ်းမိူင်းလႆႈၽူင်ႉပၢႆႈ လုၵ်ႈဢွၼ်ႇႁၢမ်းၵၢၼ်ႁဵၼ်း ၸိူဝ်းဢမ်ႇလႆႈပၢႆႈၽေးသိုၵ်းၵေႃႈ ပေႃႈမႄႈဢမ်ႇပွင်ပဵၼ်လႆႈၵႃႈႁဵၼ်းလႄႈသင် ၵၢၼ်ၸႃႇၽႅၼ်ႇ ယႃႈမဝ်းၵမ်လႄႈ ပၢင်တေႃႇပၢင်လွင်း ၶဝ်ႈမႃးၼႂ်းၵႄႈၵူၼ်းၼုမ်ႇၼမ်လႄႈ ႁဵၼ်းၵေႃႈဢမ်ႇထိုင်တီႈ။ မီးႁူင်းႁဵၼ်းတႃႇသွၼ်လိၵ်ႈယူႇသေတႃႉ ၾၢႆႇၼိုင်ႈၵေႃႈ သိုၵ်းမၢၼ်ႈၸႂ်ႉၶေႃႈဢၢင်ႈဝႃႈ မီးၸုမ်းလုၵ်ႉၽိုၼ်ႉၼႆသေ ၵႆႉဢဝ်မၢၵ်ႇပွႆႇသႂ်ႇ ႁူင်းႁဵၼ်းၵေႃႈ ဢဝ်ပဵၼ်ပဝ်ႉမၢႆၵၢၼ်သိုၵ်းၵႂႃႇလုမ်းလုမ်း။ ၸင်ႇၼၼ် UNOCHA ဢွၵ်ႇလိၵ်ႈတိုၵ်းသူၼ်းဝႆႉ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 9 ပီ 2025 ၼၼ်ႉဝႃႈ ႁႂ်ႈလူလွမ်ႁႄႉၵင်ႈပၼ်ႁူင်းႁဵၼ်း ယႃႇႁႂ်ႈတုမ်ႉတိူဝ်ႉလုၵ်ႈႁဵၼ်းၼႆၸိူဝ်းၼႆႉ။ ၼႂ်းလိၵ်ႈၼၼ်ႉပႃးဝႆႉဝႃႈ ႁူဝ်ၼပ်ႉၵူၼ်းမွၵ်ႈ 3.6 လၢၼ်ႉၵေႃႉၼႆႉ လႆႈပၢႆႈၽေးဝႆႉ တႃႇၵမ်ႉၸွႆႈၵေႃႈယၢပ်ႇယဵၼ်း ဢၼ်ႁၢင်ႈႁၢႆႉၵေႃႈ လုၵ်ႈဢွၼ်ႇႁၢမ်းၵၢၼ်ႁဵၼ်း။ တႄႇဝၼ်းထီႉ 11 လိူၼ်ထူၼ်ႈ 3 ပီ 2026 တေႃႇထိုင်ဝၼ်းထီႉ 18 လိူၼ်ထူၼ်ႈ 3 ပီ 2026 ၼႆႉၵေႃႈ ႁွင်ႈၵၢၼ်ပၢႆးပိင်ႇၺႃႇမိူင်းႁူမ်ႈတုမ် ဢၼ်ယူႇတႂ်ႈသိုၵ်းမၢၼ်ႈ ၼမ်းၸတ်းပၢင်တွပ်ႇလိၵ်ႈၸၼ်ႉ 12 ႁိုဝ်ၼၼ် ပၢင်တွပ်ႇလိၵ်ႈၶဝ်ႈၸၼ်ႉၸွမ် ၸွမ်းၼင်ႇၶဝ်ႁၢႆးငၢၼ်းဝႆႉတႄႉ ပၢင်တွပ်ႇလိၵ်ႈၼႆႉ ၸတ်း 105 တွၼ်ႈ မီး 266 ၸႄႈဝဵင်း ဢွင်ႈတီႈထတ်းလိၵ်ႈသမ်ႉ ၸႅၵ်ႇဝႆႉ 887 တီႈ ႁူမ်ႈသဵင်ႈလုၵ်ႈႁဵၼ်းၶဝ်ႈတွပ်ႇလိၵ်ႈ ၵရဵတ်ႉ 12 ၼႆႉ မီး 255,228 ၵေႃႉ။ ပီၵၢႆ 2025 ၽူႈတွပ်ႇလိၵ်ႈမီး 207,898 ၵေႃႉ လႄႈ လႆႈဝႃႈပီၼႆႉၼမ်ၶိုၼ်ႈမႃးၶိုၼ်း။ ပေႃႈမႄႈလုၵ်ႈဢွၼ်ႇမၢင်ၸိူဝ်းၵေႃႈ ၵူဝ်လုၵ်ႈလၢင်းၸဝ်ႈၵဝ်ႇဢမ်ႇမီးလွင်ႈႁူမ်ႇလူမ်ႈၵေႃႈပိူင်ၼိုင်ႈ၊ ဢမ်ႇၶႂ်ႈပၼ်ႁႅင်းပၢႆးပိင်ႇၺႃႇတႂ်ႈသိုၵ်းမၢၼ်ႈၵေႃႈပိူင်ၼိုင်ႈလႄႈ ဢဝ်လုၵ်ႈလၢင်းၸဝ်ႈၵဝ်ႇၶဝ်ႈႁဵၼ်းႁူင်းႁဵၼ်းသုၼ်ႇလဵဝ်။ ၵူၺ်းၵႃႈ လုၵ်ႈဢွၼ်ႇၸိူဝ်းၶဝ်ႈႁဵၼ်းႁူင်းႁဵၼ်းသုၼ်ႇလဵဝ်သမ်ႉ ပေႃးထိုင်ၶၵ်ႉတွၼ်ႈတႃႇၶဝ်ႈၶႄႉၶႅင်ႇပၢင်ၼႄၼမ်ႉၵတ်ႉသေပိူင်ပိူင်ၸိုင် ဢမ်ႇသူႈလႆႈတီႈယူႇ ဢမ်ႇသူႈလႆႈႁပ်ႉသူးရၢင်းဝၼ်းဢၼ်ၵိုင်ႇလီႁပ်ႉ။ ႁွင်ႈၵၢၼ်ပၢႆးပိင်ႇၺႃႇတႂ်ႈသိုၵ်းမၢၼ်ႈ ဢမ်ႇသူႈမၵ်းမၼ်ႈပၼ်ဝႃႈၼႆ။ ဢိင်ၼိူဝ်လွင်ႈၼႆႉ မႄႈလုၵ်ႈႁဵၼ်းၵူၼ်းမိူင်းတႆးပွတ်းဢွၵ်ႇၵေႃႉၼိုင်ႈ လၢတ်ႈၼႄဝႆႉၼင်ႇၼႆ။ ၵၢၼ်ႁဵၼ်းၶွင်မိူင်းမၢၼ်ႈၼႆႉ ထႃႈၶဝ်ၶဝ်ႈၵျွင်းဢသူးယႃႉၼေႃႈ ဢွင်ႇၵျွင်းဢသူးယႃႉ သင်ၵႃႈၸိူင်ႉၼႆ ပေႃးဝႃႈႁဵတ်းဢီႈသင်ဢီႈသင်ၼႆၵေႃႈ ၶဝ်ဢူႈသႃႇပၼ်ၼၼ်ႉၼႃႇၼေႃႈ ဢူႈသႃႇပေႉဢၼ်တၢၼ်းၸိူင်ႉၼႆၶႃႈၼေႃႈ။ ပေႃးၵႂႃႇၶႅင်ႇ ပေႃးမီးၵၢၼ်မီးငၢၼ်းဢီႈသင်လႄႈ ပေႃးဝႃႈၶႄႉၶႅင်ႇသင်ၵၼ်ၼႆၵေႃႈ ၵျွင်းဢသူးယႃႉၼႆႉ ထိုင်လႄႈဝႃႈ ဢမ်ႇပေႃးၵျႃႉၼႆၵေႃႈ ၶဝ်ပၼ် ၼိုင်ႈ သွင် သၢမ် ၼႆတႄႉတႄႉၶႃႈၼေႃႈ။ ပေႃးပဵၼ်ၵျွင်းပရၢႆႇဝဵတ်ႉၼႆႉ ႁၢမ်ႈတူၵ်းၵႂႃႇ သဵၼ်ႈၼိုင်ႈ ၸိူင်ႉၼႆၶႃႈ။ ငဝ်းလၢႆးမိူင်းႁူမ်ႈတုမ်မၢၼ်ႈမိူဝ်ႈလဵဝ် ပၵ်းပိူင်ဢၼ်ပဵၼ်ၵၢင်ၵေႃႈဢမ်ႇမီး၊ ပၵ်းပိူင်ဢမ်ႇၵႅၼ်ႇၶႅင်လႄႈ တေႃႈၼင်ႇပၢႆးပိင်ႇၺႃႇၵေႃႈ ယင်းမီးၵိၼ်သူးၵိမ်လၢပ်ႈၵၼ်။ ပေႃးဢမ်ႇမီးၸိူဝ်ႉမီးသၢႆသင် ၼႂ်းၵူၼ်းႁၢပ်ႇၵၢၼ်တႂ်ႈသိုၵ်းမၢၼ်ႈၸိုင် ၵႆႉႁၢမ်းသုၼ်ႇလီၼႆ မႄႈလုၵ်ႈႁဵၼ်းၼၼ်ႉ သိုပ်ႇလၢတ်ႈ။ ၼႂ်းၵၢၼ်ႁဵၼ်းၵၢၼ်သွၼ်ၵေႃႈ ဢမ်ႇႁဵတ်းႁႂ်ႈလုၵ်ႈႁဵၼ်းမီးလွင်ႈပူင်ႇသႂ်ၵၼ်လႄႈ ဢမ်ႇႁဵတ်းႁႂ်ႈလုၵ်ႈႁဵၼ်းသိူဝ်းသႃႇၸႂ် ဢမ်ႇႁဵတ်းႁႂ်ႈလုၵ်ႈႁဵၼ်းသိူဝ်းသႃႇၸႂ်ၸိူဝ်းၼႆႉလႄႈ လုၵ်ႈႁဵၼ်းၵႆႉဢွၼ်ၵၼ်ၵိုတ်းလိုဝ်ႈပႅတ်ႈၵၢၼ်ႁဵၼ်းၸိူဝ်းၼႆႉ။ မၢင်ၸိူဝ်းထိုင်ၸၼ်ႉ 8 ၸၼ်ႉ 9 ၸိူဝ်းၼႆႉၵူၺ်းၵေႃႈ ယွမ်းၵၢၼ်ႉသေ ဢွၵ်ႇႁူင်းႁဵၼ်းပႅတ်ႈ။ ထႅင်ႈၾၢႆႇၼိုင်ႈၵေႃႈ ဢဝ်ၶေႃႈဢၢင်ႈၵၢၼ်ဝၢၼ်ႈၵၢၼ်မိူင်း ယုင်ႈသေ ပေႃႈမႄႈလႄႈၵူၼ်းႁိမ်းႁွမ်း ဢမ်ႇပၼ်ႁႅင်းလုၵ်ႈဢွၼ်ႇႁဵၼ်းလိၵ်ႈၵေႃႈမီး။ လုၵ်ႈဢွၼ်ႇမၢင်ၸိူဝ်းတိုၵ်ႉႁဵၼ်းယူႇ ပႆႇထိုင်တီႈထိုင်လႅၼ် သမ်ႉၺႃးပေႃႈမႄႈလႄႈၵူၼ်းႁိမ်းႁွမ်းတၵ်ႉဝႃႈ ႁဵၼ်းယဝ်ႉဢမ်ႇမီးလွင်ႈၶိုပ်ႈၼႃႈသင်ၼႆၸိူဝ်းၼႆႉသေ ႁဵတ်းႁႂ်ႈသဵင်ႈၸႂ်ၼိူဝ်ၵၢၼ်ႁဵၼ်း ဢွၵ်ႇၵၢၼ်ႁဵၼ်းၵႂႃႇၵေႃႈမီးၼႆ ၼုမ်ႇၸၢႆးႁႅင်းၵၢၼ်ယၢၼ်မိူင်းၵေႃႉၼိုင်ႈ လၢတ်ႈၼႄဝႆႉၼင်ႇၼႆ။ မၼ်းမိူၼ်ၸိူင်ႉဝႃႈ ၶဝ်ၶုတ်းၼမ်ႉမေႃႇတႄႉလႄႈ ၶဝ်ၶႂ်ႈလႆႈၵိၼ်ၼမ်ႉမေႃႇၼၼ်ႉၼႆႉ ၶဝ်ၶႂ်ႈပႂ်ႉမၼ်းသႂ်ႇၸိူင်ႉၼၼ်ၼေႃႈ။ မိူၼ်ၸိူင်ႉၶဝ်ၽုၵ်ႇမွၵ်ႇ ၽုၵ်ႇယၢင် ၽုၵ်ႇတူၼ်ႈ ၽုၵ်ႇဢၼ်ၵေႃႈ ၶဝ်ၶႂ်ႈပႂ်ႉၵိၼ်မွၵ်ႇၵိၼ်မၢၵ်ႇမၼ်း တႄႉလဵဝ်ၼၼ်ႉၵမ်းလဵဝ်ၼၼ်ႉ ၶဝ်ဢမ်ႇၸႂ်ယဵၼ်။ ပေႃးၸိူင်ႉၼၼ် ပေႃးဝႃႈလွၼ်ႉၵႂႃႇၶိုၼ်ႈႁူင်းႁဵၼ်းၵေႃႈ လွၼ်ႉၼႆႉ တေၵႂႃႇၶိုၼ်ႈတႃႇပီၼႆႉ ၶဝ်ၼႆႉ ပေႃးၶႂ်ႈႁႂ်ႈလွၼ်ႉၼႆႉ ပေႃးမေႃၼမ်ၼႃႇၸိူင်ႉၼၼ် ပေႃးၶိုၼ်ႈမႃးၶိုၼ်းၼႃႇ ပိၵ်ႉႁူင်းႁဵၼ်းမႃးၶိုၼ်းၼႆ ဢၼ်ၼၼ်ႉၵေႃႈ မႄႈလႆႈ မႄႈၵႂႃႇၶိုၼ်ႈႁူင်းႁဵၼ်းမႃး မႄႈလႆႈႁဵၼ်းမႃးလႃႇၼႆ ၶဝ်ထၢမ်ၸိူင်ႉၼႆဢႃႈ။ ဢိင်ၼိူဝ်ႁႅင်းႁဵပ်ႇလၢႆလွင်ႈသေ ၸဵမ်သႅၼ်းလုၵ်ႈဢွၼ်ႇ ၵူၼ်းၼုမ်ႇ ၽႃႇယၢၼ်ၵႆၵၢၼ်ႁဵၼ်းၵႂႃႇလွႆးလွႆး ၶၢဝ်းတၢင်း 70-80 ပီၸမ်မႃးၼႆႉ ၵူၼ်းမိူင်းတႆးဢမ်ႇၵတ်းယဵၼ်ႁိၼ်ႉၼွၼ်းမႃး ၵုမ်ႇလႆႈယူႇၸွမ်းလွင်ႈၵူဝ်လွင်ႈႁႄ သမ်ႉပေႃးဢမ်ႇတၼ်းပူၵ်းပွင်ပၢႆးတူဝ်ပၢႆးၸႂ်ၵၼ်လႆႈ။ ဢၼ်လမ်ႇလွင်ႈသုတ်းပဵၼ်သႅၼ်းၵူၼ်းၼုမ်ႇ ၵၢၼ်ပူၵ်းပွင်ဢမ်ႇၶဝ်ႈထိုင်ၵူၼ်းၼုမ်ႇလႆႈငၢႆႈငၢႆႈ သင်ဝၢၼ်ႈမိူင်းတိုၵ်ႉတေသုၵ်ႉၵႂႃႇယူႇၶိူဝ်းယႂ်း လၢႆၸူဝ်ႈလၢႆပၢၼ်ၵူၼ်းတႄႉ ၵူၼ်းၼုမ်ႇဢၼ်တေၸၢင်ႈပဵၼ်မႃးၽူႈဢွၼ်ႁူဝ်လီ ၽူႈၼမ်းလီၼႂ်းတူင်ႇၵူၼ်းၼၼ်ႉ တေဢေႇၵႂႃႇတိၵ်းတိၵ်းယဝ်ႉ။ တေဝႃႈၸႂ်ယႂ်ႇၸုမ်းတူင်ႇၵူၼ်းလၢႆၸုမ်းပူၵ်းပွင်ပၼ်ၼႆၵေႃႈ ၸုမ်းယိပ်းၵွင်ႈၵၢင်ႇၵေႃႈၼမ်လႄႈ ဢမ်ႇၶဝ်ႈထိုင်လႆႈငၢႆႈငၢႆႈၼႆ မေႃသွၼ် CDM ၵေႃႉၼိုင်ႈလၢတ်ႈၼႄၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုတ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ၼႂ်းပိုၼ်ႉတီႈပၢင်တိုၵ်းၼိုင်ႈတီႈၼႆႉ လွင်ႈၵႅတ်ႇၶႄႁႄႉၵင်ႈပၼ်သၢႆၸႂ် သုၼ်ႇလႆႈ လွင်ႈႁူမ်ႇလူမ်ႈလႄႈ လွင်ႈၶိုၼ်ႈယႂ်ႇလုၵ်ႈဢွၼ်ႇၼႆႉ ပဵၼ်ပုၼ်ႈၽွၼ်းၵူၼ်းၵူႈၵေႃႉယဝ်ႉ။ ၸွမ်းၼင်ႇလိၵ်ႈၵိၼ်ၵႅၼ်ႇ ၵျီႇၼီႇဝႃႇၶွၼ်ႇဝႅၼ်းသျိၼ်းတႄႉ ဢႃႇယုပႆႇတဵမ် 18 ပီၼၼ်ႉ တိုၵ်ႉမၵ်းမၼ်ႈပဵၼ်လုၵ်ႈဢွၼ်ႇ။ လုၵ်ႈဢွၼ်ႇၵေႃႈမီးသုၼ်ႇလႆႈလုၵ်ႈဢွၼ်ႇ လူဝ်ႇဝႆႉၵႃႈၶၼ်သုၼ်ႇလႆႈလုၵ်ႈဢွၼ်ႇလီလီ။ တိုၵ်ႉတေဝႃႈတူၵ်းယူႇၼႂ်းၵႄႈသိုၵ်းသိူဝ်ၵေႃႈ ၵူႈၵေႃႉတေလႆႈႁႄႉၵင်ႈပၼ်။ ယႃႇပေႉၵိၼ်လူလၢႆ ယႃႇဢဵၵ်ႇထဵၵ်းသႂ်ႇႁႂ်ႈလုၵ်ႈဢွၼ်ႇမီးၸႂ်ၵူဝ် ႁႂ်ႈပၼ်လွင်ႈဢုၼ်ႇၸႂ်ၶဝ်လႄႈ ဢဝ်ႁူမ်ႇလူမ်ႈပၼ်ၶဝ် ၶိုၼ်းပူၵ်းပွင်ပၼ်ပၢႆးၸႂ်ၶဝ်။ ႁဝ်းၶႃႈႁူမ်ႈၵၼ်ၵႅတ်ႇၶႄပၼ်လုၵ်ႈဢွၼ်ႇ ဢၼ်လႆႈထူပ်းၽေးၽွၼ်းႁၢႆႉပၢင်တိုၵ်းသိုၵ်းသိူဝ် ႁႂ်ႈလႆႈၼမ်တီႈသုတ်းသေ ႁူမ်ႈၵၼ်ၵေႃႇသၢင်ႈၸၢတ်ႈပၢၼ်ပၼ်ၶဝ်ၶိုၼ်းတႃႉ။